မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ၽွင်းၵူၼ်းမိူင်းထူပ်းၽေးၶုၼ်မိူၵ်ႈမႂ်ႈၽွင်းငမ်း ၽေးသၽႃႇဝသိင်ႇဝႅတ်ႉလွမ်ႉလူႉ ၽေးသိုၵ်းသိူဝ် ၽေးပၢႆးမၢၵ်ႈမီးတူၵ်းယူႇၼႆႉ လွင်ႈလႅၼ်ၵိၼ်ငိုၼ်းၵၼ်ၵေႃႈႁၢႆႉႁႅင်းမႃးၵူႈမိုဝ်ႉၵူႈဝၼ်း။ လွင်ႈလႅၼ်ၵိၼ်ၵၼ်ၼႆႉ ဢမ်ႇၵႃးၸႃႇၽႅၼ်ႉၵူၺ်း ၵူၼ်းၼႂ်းဝၢၼ်ႈၼႂ်းသူၼ်ၼင်ႇၵၼ်ၵေႃႈလႅၼ်ၵိၼ်ၵူတ်ႉၵိၼ်ၵၼ်မီးၼမ်မႃး။ ၸဝ်ႈသူၼ်ၸဝ်ႈၼႃးလႄႈၵူၼ်းၵႃႉၼႂ်းဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ဢမ်ႇယွမ်း 300 ၵေႃႉၵေႃႈ ၺႃးလႅၼ်ဢဝ်ငိုၼ်းၼပ်ႉႁူဝ်ႁဵင်သႅၼ်။ ၶႂ်ႈႁႂ်ႈၵေႃႉပူၼ်ႉပႅၼ်ၵူတ်ႉလႅၼ်ၼၼ်ႉ မႃးသၢႆႈတႅၼ်းငိုၼ်းၶိုၼ်း၊ သင်ဢမ်ႇမႃးၸွမ်းၼင်ႇၶၢဝ်းယၢမ်းဢၼ်မၵ်းမၼ်ႈဝႆႉ တေတၢင်ႇဢဝ်လိူင်ႈဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းလၢႆးၶႃႈ ၸဝ်ႈသူၼ်ၸဝ်ႈၼႃးလႄႈ ၵူၼ်းၵႃႉဢမ်ႇယွမ်း 300 ၵေႃႉ ၺႃးၵူၼ်းလႅၼ်ဢဝ်ငိုၼ်းၼပ်ႉႁူဝ်ႁဵင်သႅၼ်သေ ၵေႃႉလႅၼ်ၼၼ်ႉ ပၢႆႈႁၢႆတူဝ်ဝႆႉ ၸဵမ်မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼၼ်ႉယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းလၢႆးၶႃႈ ၵေႃႉထုၵ်ႇလႅၼ်ၵိၼ်ငိုၼ်းၵေႃႉၼိုင်ႈလၢတ်ႈဝႃႈ ၽူႈလႅၼ်ၼႆႉ ပဵၼ်ၼၢင်းယိင်းႁဵတ်းၵၢၼ်ၼၢႆးၼႃႈပွႆးၸႃးပဵၼ်လၵ်း ၸိုဝ်ႈႁွင်ႉၼၢင်းသႃႇလူႇ ၸိုဝ်ႈၽူဝ်ႁွင်ႉၸၢႆးသူႉ မီးလုၵ်ႈသွင်ၵေႃႉ ယူႇဝၢၼ်ႈႁူဝ်ၾၢႆ ပွၵ်ႉ 6 ၸႄႈဝဵင်းလၢႆးၶႃႈ။ မၼ်းၼၢင်းႁဵတ်းၼၢႆးၼႃႈပွႆးၸႃး သိုဝ်ႉၶၢႆၶဵဝ် ၶူဝ်းသူၼ်ႁႆႈၼႃးမႃး ၶၢဝ်းတၢင်း 3 ပီ။ မၼ်းၼၢင်းဢဝ်ငိုၼ်းဝႆႉလူင်ႈၼႃႈသေ ၸင်ႇဢဝ်ၵုၼ်ႇၵႃႉတၢင်းၶၢႆသူင်ႇမွပ်ႈပၼ်ဝၢႆးလင်။ ဝၢႆးမႃးၼႆႉသမ်ႉ ငိုၼ်းၾၢႆႇၵူၼ်းၵႃႉၵေႃႈမၼ်းဢဝ်ဝႆႉ ငိုၼ်းၾၢႆႇၸဝ်ႈသူၼ်ၵေႃႈမၼ်းဢဝ်ဝႆႉသေ ဢမ်ႇဢဝ်ၶူဝ်းၵုၼ်ႇသူင်ႇထိုင်မိုဝ်းၵူၼ်းသိုဝ်ႉၼႆ ၵူၼ်းၸိူဝ်းၺႃးလႅၼ်လၢတ်ႈၼင်ႇၼႆ။ မိူဝ်ႈပႆႇႁဵတ်းၵၢၼ်ၼၢႆးၼႃႈၼၼ်ႉ မၼ်းၼၢင်းယၢမ်ႈႁေႃႈလူတ်ႉၶိူင်ႈသေ ၵႃႉၶၢႆတၢင်းၵိၼ်ယွႆႈၼႂ်းဝဵင်းလၢႆးၶႃႈမႃးဢွၼ်တၢင်းဝႃႈၼႆ။ ၵွၼ်ႇမၼ်းၼၢင်းတေပၢႆႈၼၼ်ႉ မီးၵူၼ်းလူဝ်ႇလႆႈငိုၼ်းမႃးယွၼ်းငိုၼ်းထိုင်ႁိူၼ်းယေး။ ၵူၺ်းၵႃႈမၼ်းၼၢင်းလၢတ်ႈဝႃႈ တေၵႂႃႇၵႃႉၶၢႆယဝ်ႉသေ ၸင်ႇသၢႆႈတႅၼ်းၶိုၼ်းဝႃႈၼႆသေတႃႉ ပၢႆႈပႅတ်ႈၵႂႃႇဢွၼ်တၢင်း။ ထိုင်တီႈပလိၵ်ႈၽူႈမီးပုၼ်ႈၽွၼ်းမႃးၵူတ်ႇထတ်းထိုင်ႁိူၼ်းယေးၼႆ ၼၢင်းယိင်းၵူၼ်းမိူင်းလၢႆးၶႃႈၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ ပိူၼ်ႈလႆႈယိၼ်းဝႃႈ ဝွင်ႈဝႅင်ႈဝႅင်ႈယူႇဝၢၼ်ႈၼႆႉ မၼ်းၼမ်ၼႃႇယဝ်ႉ။ ထၢင်ႇသတိလႄႈၼႆႉ မီးၼူဢီးဢေႃး တႃႇပိူၼ်ႈသမ်ႉဢမ်ႇႁဵတ်းယူႇ။ မၼ်းပေႃးႁဵတ်းမႃးလၢႆပီယဝ်ႉ မၼ်းၵေႃႈဢမ်ႇမေႃလႅၼ်ယူႇ။ ပေႃးဝႃႈၵိၼ်ၸဵတ်းမူၼ်းလႄႈ ဢမ်ႇလႆႈၵွၼ်ႇလႄႈၼႆႉ ပိူၼ်ႈဝႃႈ ဝွင်ႈဝႅင်ႈဝႅင်ႈဝႅင်ႈႁႂ်ႈၼၼ်ဝႃႈ။ ၵေႃႉလႂ်ၵေႃႈ ဢမ်ႇထၢင်ႇဝႃႈမၼ်းတေပၢႆႈၼၼ်ႉၼႃႇ ၼွင်ႉၼႆႉ မိူၼ်ၸိူင်ႉဝႃႈ ပေႃးဝႃႈထိုင်ၶၢဝ်းမႃးလႄႈ မိူဝ်ႈလႂ်မၼ်းပၼ်လႆႈၵွၼ်ႇလႄႈၼႆႉ ပိူၼ်ႈသမ်ႉဝႃႈၼႆ လိူၼ်ၸဵတ်းမူၼ်းၼၼ်ႉ ပႆႇထိုင်ၼၼ်ႉၼႃႇ ၼွင်ႉၼႆႉ။ ၽွင်းၸဝ်ႈၼႃႈတီႈႁူႉၶၢဝ်ႇဝႃႈ မၼ်းၼၢင်းပၢႆႈယဝ်ႉၼႆ ဢွၼ်ၵၼ်မိူဝ်းၵူတ်ႇထတ်းထိုင်ႁိူၼ်းယေး ႁၼ်ၶိူင်ႈၸၢၵ်ႈထႆၼႃးသႅၼ်းယႂ်ႇသွင်လမ်း လူတ်ႉၵႃးၸႂ်ႉၵိုၵ်းႁိူၼ်းသွင်လမ်း လဵင်ႉမူဝႆႉတင်းၼမ်ၼႆ ၵူၼ်းမိူင်းလၢႆးၶႃႈၵေႃႉၼိုင်ႈလၢတ်ႈ။ ၶူဝ်းၶွင်ဢၼ်မီးၵႃႈၶၼ်ယႂ်ႇၼႂ်းႁိူၼ်းမၼ်းၼၢင်းၼၼ်ႉ ၵူၼ်းလူဝ်ႇလႆႈငိုၼ်းဢၢင်ႈမိူဝ်းယိုတ်းဝႃႈၼႆသေတႃႉ ၵူၼ်းႁိူၼ်းလၢတ်ႈဝႃႈ ၶၢႆပၼ်ပိူၼ်ႈယဝ်ႉဝႃႈၼႆ ၼၢင်းယိင်းလၢႆးၶႃႈၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ တွၼ်ႈတႃႇတေဢဝ်တၢင်းၽိတ်းမၼ်းၼၼ်ႉ မိူၼ်ၸိူင်ႉဝႃႈ ၵူၼ်းတင်းမူတ်းသမ်ႉမႃး ၶႂ်ႈႁႂ်ႈတူဝ်မၼ်းမႃးၶိုၼ်း။ ပေႃးဝႃႈ ဢဝ်မၼ်းမႃးၶိုၼ်းလႆႈၼႆၼႆႉ တေပၼ်သူးလၢပ်ႈငိုၼ်း 100 ၼႆဝႃႈၼေႃႈ။ ၵူၼ်းၼႆႉ မၼ်းၸႂ်ႈၵေႃႉလဵဝ် မၼ်းလႅၼ်ၵႂႃႇၼႆႉ တင်းမူတ်းၼၼ်ႉၼႃႇၼေႃႈၼႆႉ ပွၵ်ႉၼိုင်ႈပွၵ်ႉသွင် ၸိူဝ်းၼႆႉၵေႃႈ မၼ်းၵေႃႈပႃးၼမ်ၼႃႇၼႆႉ ပေႃးၶႂ်ႈဢဝ်ပႃးၸိုဝ်ႈသဵင် ၸိူဝ်းၼႆႉၵေႃႈလႆႈၼႆၼၼ်ႉၼႃႇၼႆႉ ဢၼ်လၵ်းထၢၼ်မၼ်းၵေႃႈမီးမူတ်းၼႆၼၼ်ႉၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၸိူဝ်းလူဝ်ႇလႆႈငိုၼ်းၼၼ်ႉ ႁႂ်ႈဢွၼ်ၵၼ်ပႂ်ႉတူၺ်းၼႂ်းၶၢဝ်းတၢင်း 7 ဝၼ်း။ သင်ဝႃႈၼၢင်းသႃႇလူႇဢမ်ႇမႃးၸွမ်းၼင်ႇတမ်းဝၢင်းၶၢဝ်းယၢမ်းဝႆႉ ၵိုင်ႇလီယိုတ်းဢဝ်ၶူဝ်းၶွင်တီႈႁိူၼ်းၵေႃႈ ၸင်ႇယိုတ်းဢဝ်ဝႃႈၼႆ။ ၵူၼ်းမိူင်းလၢႆးၶႃႈၵမ်ႈၼမ် ဢၼ်ၺႃးမၼ်းၼၢင်းလႅၼ်ၼႆႉ တေပဵၼ်ၸဝ်ႈသူၼ်ၶဝ်ႈၵၢပ်ႇ သူၼ်ၽၵ်းမီႇ ၼၢႆးၼႃႈလႄႈၵူၼ်းၵႃႉၸိူဝ်းၼႆႉ။ မၢင်ၸိူဝ်းၵေႃႈၺႃးလႅၼ်ၼပ်ႉငိုၼ်းႁူဝ်ပၢၵ်ႇသႅၼ် မၢင်ၸိူဝ်းၵေႃႈၺႃးလႅၼ်ၼပ်ႉႁူဝ်သႅၼ်ပျႃး ပႃးၵႂႃႇၸွမ်းတင်းမူတ်း သႅၼ်ႁွမ်ၼိုင်ႈသႅၼ်ၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ လွင်ႈၼႆႉ ႁဝ်းၶႃႈၶတ်းၸႂ်တိတ်းတေႃႇၸူးၼၢင်းသႃႇလူႇယူႇၵေႃႈ မၼ်းၼၢင်းဢမ်ႇႁပ်ႉသၢႆလႄႈ ဢမ်ႇၸၢင်ႈလႆႈၶေႃႈတွပ်ႇၵႄႈတီႈမၼ်းၼၢင်းသင်။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႈႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။